ၵေႃႉပဵၼ်မႄႈ ႁႅမ်တူဝ်တၢႆပႅတ်ႈလုၵ်ႈ ယွၼ်ႉပိူဝ်ႈဝႃႈ ဝူၼ်ႉၼမ်လွင်ႈၼီႈ။ ယွၼ်ႉပိူဝ်ႈဝႃႈ ၵေႃႉပဵၼ်မႄႈ ဝူၼ်ႉၼမ်လွင်ႈၼီႈၼီႈၶွတ်ႇၶွတ်ႇၼႆသေ ထိုင်တီႈ လႆႈဝႅၼ်တူၵ်းၼမ်ႉ ႁႅမ်တူဝ်တၢႆ။ ၵွၼ်ႇၼႃႈတေဝႅၼ်တူၵ်းၼမ်ႉၼၼ်ႉၵေႃႈ ၵေႃႉပဵၼ်မႄႈ လႆႈတႅမ်ႈလိၵ်ႈသေ ၽၢၵ်ႇဝႆႉပၼ်ၵေႃႉပဵၼ်လုၵ်ႈ။ လွင်ႈၼႆႉတႄႉ လႆႈပဵၼ်ၵႂႃႇတီႈမိူင်းထႆး မိူဝ်ႈဝၼ်းထီႉ 18၊ 6 လိူၼ် 2025။ ၸဝ်ႈၼႃႈတီႈၶဝ် လႆႈထူပ်းႁၼ်ၺႃးတူဝ်တၢႆ ဢၼ်ၸူမ်ၼမ်ႉယူႇ တၢင်းလိုၵ်ႉၼမ်ႉၼၼ်ႉ တေမီးမွၵ်ႈ 3 မဵတ်ႉ။ တီႈႁိမ်းမေႃႈၼမ်ႉ တီႈႁိမ်းတူဝ်တၢႆၼၼ်ႉ တေမီးလူတ်ႉၶိူင်ႈလမ်းၼိုင်ႈလႄႈ ၶႅပ်းတိၼ် ဢၼ်ထွတ်ႇဝႆႉတီႈၼိူဝ်ၽင်ႇမႄႈၼမ်ႉ။ ၸွမ်းၸိူဝ်းတီႈတူဝ်တၢႆၸိူဝ်းၼၼ်ႉၵေႃႈ ဢမ်ႇႁၼ်ႁွႆးၸဵပ်း ဢမ်ႇႁၼ်ႁွႆးႁဵတ်းႁၢႆႉသင်။ ၸဝ်ႈၼႃႈတီႈၶဝ် လႆႈၶၢတ်ႈလမ်းဝႃႈ မၼ်းၼၢင်းတင်ႈၸႂ်ႁႅမ်တူဝ်တၢႆၵူၺ်း။ ၽူႈၵေႃႉဢၼ်တၢႆၼႆႉ ဢႃႇယုမီး 39 ပီလႄႈ မီးဝႆႉလုၵ်ႈၸၢႆးၵေႃႉၼိုင်ႈ ဢႃႇယုလႆႈ 15 ပီ။ မၼ်းၼၢင်းပဵၼ်မႄႈႁၢင်ႉ လႆႈလဵင်ႉလုၵ်ႈၵေႃႉလဵဝ်။ ၼႃႈၵၢၼ်ဢၼ်မၼ်းၼၢင်းႁဵတ်းတႄႉ တေပဵၼ်ၼႃႈၵၢၼ်ႁူင်းငၢၼ်း။ ၽွင်းမိူဝ်ႈဢၼ်မၼ်းၼၢင်းၵႂႃႇႁဵတ်းၵၢၼ်ၼႆၵေႃႈ ဢမ်ႇပေႃးတၵ်ႉ ဢမ်ႇပေႃးသဵင် ဢမ်ႇပေႃးၶဝ်ႈဢွၵ်ႇပိူၼ်ႈ ဝႃႈၼႆ။ လႄႈ ၸဝ်ႈၼႃႈတီႈၶဝ် လႆႈထူပ်းၺႃးၽိုၼ်လိၵ်ႈ ဢၼ်မၼ်းၼၢင်းလႆႈတႅမ်ႈဝႆႉပၼ်လုၵ်ႈၸၢႆး။ မၼ်းၼၢင်းလႆႈတႅမ်ႈဝႆႉဝႃႈ မႄႈႁိူဝ်ႉၼႃႇ ႁဵတ်းၵၢၼ်ၼႆၵေႃႈ ဢမ်ႇပေႃးတႅၼ်းၼီႈ။ ယွၼ်ႉၼၼ်လႄႈ မႄႈယူႇဢမ်ႇလႆႈယဝ်ႉ။ မိူဝ်ႈၽုၵ်ႈမႃးၵေႃႈ မႄႈဢမ်ႇမီးငိုၼ်း တွၼ်ႈတႃႇတေပၼ်လုၵ်ႈၵႂႃႇႁူင်းႁဵၼ်းယဝ်ႉ။ ယွၼ်ႉၼၼ်လႄႈ ၶႂၢင်းပၼ်မႄႈၽွင်ႈၼႃႈ။ မႄႈဢမ်ႇႁူႉဝႃႈ တေသိုပ်ႇယူႇၵႂႃႇၸိူင်ႉႁိုဝ်။ ယွၼ်ႉၼၼ်လႄႈ မႄႈယူႇဢမ်ႇလႆႈတႄႉတႄႉယဝ်ႉဢိူဝ်ႈ။ ပီႈၼွင်ႉၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၵၼ်ၽွင်ႈၶႃႈ။ ယွၼ်ႉပိူဝ်ႈၼီႈၼမ်ၼႆသေ ထိုင်တီႈလႆႈၶႃႈႁႅမ်တူဝ်တၢႆပႅတ်ႈၵေႃႉပဵၼ်လုၵ်ႈ။